ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၶႃႈမႃးသွၼ်ပၼ်လိၵ်ႈတႆးလၢႆလၢႆၼႆၶႃႈၼေႃႈ၊ သွၼ်ပၼ်ဝၼ်းၼိတ်ႉဝၼ်းဢွတ်ႇၶႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်သွၼ်ထိုင်ၵၢၼ်မႆႉဢိူပ်ႇၼႆၶႃႈၼေႃႈ။ ဢေႃႈၶႃႈ ထႅဝ်ၼိုင်ႈ ထႅဝ်ၼိုင်ႈ ၵ တိတ်းသွင်တၢင်ႇ ပ ၽႅတ်ႈ ၵိူပ်ႇ၊ ၵ တိတ်းသွင်တၢင်ႇ ပ ၽႅတ်ႈ ယၵ်း ၵိူပ်ႇ၊ ၵ တိတ်းသွင်တၢင်ႇ ပ ၽႅတ်ႈ ယၵ်းၸမ်ႈ ၵိူပ်ႈ၊ ၵ တိတ်းသွင်တၢင်ႇ ပ ၽႅတ်ႈ ၸမ်ႈၼႃႈ ၵိူပ်း၊ ၵ တိတ်းသွင်တၢင်ႇ ပ ၽႅတ်ႈ ၸမ်ႈတႂ်ႈ ၵိူပ်ႉ၊ ၵ တိတ်းသွင်တၢင်ႇ ပ ၽႅတ်ႈ ယၵ်းၶိုၼ်ႈ ၵိူပ်ႊ။ ၵိူပ် ၵိူပ်ႇ ၵိူပ်ႈ ၵိူပ်း ၵိူပ်ႉ ၵိူပ်ႊ။ ၶေႃႈသွင် ၶ တိတ်းသွင်တၢင်ႇ ပ ၽႅတ်ႈ ၶိူပ်ႇ၊ ၶ တိတ်းသွင်တၢင်ႇ ပ ၽႅတ်ႈ ယၵ်း ၶိူပ်ႇ၊ ၶ တိတ်းသွင်တၢင်ႇ ပ ၽႅတ်ႈ ယၵ်းၸမ်ႈ ၶိူပ်ႈ၊ ၶ တိတ်းသွင်တၢင်ႇ ပ ၽႅတ်ႈ ၸမ်ႈၼႃႈ ၶိူပ်း၊ ၶ တိတ်းသွင်တၢင်ႇ ပ ၽႅတ်ႈ ၸမ်ႈတႂ်ႈ ၶိူပ်ႉ၊ ၶ တိတ်းသွင်တၢင်ႇ ပ ၽႅတ်ႈ ယၵ်းၶိုၼ်ႈ ၶိူပ်ႊ။ ၶိူပ် ၶိူပ်ႇ ၶိူပ်ႈ ၶိူပ်း ၶိူပ်ႉ ၶိူပ်ႊ။ ၶေႃႈသၢမ် င တိတ်းသွင်တၢင်ႇ ပ ၽႅတ်ႈ ငိူပ်ႇ၊ င တိတ်းသွင်တၢင်ႇ ပ ၽႅတ်ႈ ယၵ်း ငိူပ်ႇ၊ င တိတ်းသွင်တၢင်ႇ ပ ၽႅတ်ႈ ယၵ်းၸမ်ႈ ငိူပ်ႈ၊ င တိတ်းသွင်တၢင်ႇ ပ ၽႅတ်ႈ ၸမ်ႈၼႃႈ ငိူပ်း၊ င တိတ်းသွင်တၢင်ႇ ပ ၽႅတ်ႈ ၸမ်ႈတႂ်ႈ ငိူပ်ႉ၊ င တိတ်းသွင်တၢင်ႇ ပ ၽႅတ်ႈ ယၵ်းၶိုၼ်ႈ ငိူပ်ႊ။ ငိူပ် ငိူပ်ႇ ငိူပ်ႈ ငိူပ်း ငိူပ်ႉ ငိူပ်ႊ။ ထႅဝ်သီႇ ၸ တိတ်းသွင်တၢင်ႇ ပ ၽႅတ်ႈ ၸိူပ်ႇ၊ ၸ တိတ်းသွင်တၢင်ႇ ပ ၽႅတ်ႈ ယၵ်း ၸိူပ်ႇ၊ ၸ တိတ်းသွင်တၢင်ႇ ပ ၽႅတ်ႈ ယၵ်းၸမ်ႈ ၸိူပ်ႈ၊ ၸ တိတ်းသွင်တၢင်ႇ ပ ၽႅတ်ႈ ၸမ်ႈၼႃႈ ၸိူပ်း၊ ၸ တိတ်းသွင်တၢင်ႇ ပ ၽႅတ်ႈ ၸမ်ႈတႂ်ႈ ၸိူပ်ႉ၊ ၸ တိတ်းသွင်တၢင်ႇ ပ ၽႅတ်ႈ ယၵ်းၶိုၼ်ႈ ၸိူပ်ႊ။ ၸိူပ် ၸိူပ်ႇ ၸိူပ်ႈ ၸိူပ်း ၸိူပ်ႉ ၸိူပ်ႊ။ ၶေႃႈႁႃႈ သ တိတ်းသွင်တၢင်ႇ ပ ၽႅတ်ႈ သိူပ်ႇ၊ သ တိတ်းသွင်တၢင်ႇ ပ ၽႅတ်ႈ ယၵ်း သိူပ်ႇ၊ သ တိတ်းသွင်တၢင်ႇ ပ ၽႅတ်ႈ ယၵ်းၸမ်ႈ သိူပ်ႈ၊ သ တိတ်းသွင်တၢင်ႇ ပ ၽႅတ်ႈ ၸမ်ႈၼႃႈ သိူပ်း၊ သ တိတ်းသွင်တၢင်ႇ ပ ၽႅတ်ႈ ၸမ်ႈတႂ်ႈ သိူပ်ႉ၊ သ တိတ်းသွင်တၢင်ႇ ပ ၽႅတ်ႈ ယၵ်းၶိုၼ်ႈ သိူပ်ႊ။ သိူပ် သိူပ်ႇ သိူပ်ႈ သိူပ်း သိူပ်ႉ သိူပ်ႊ။ ဢေႃႈၶႃႈ လူဝ်ႇငေႃးၼင်ႇၵမ်းၶႃႈၼေႃႈ။ ၶေႃႈၼိုင်ႈ ၵိူပ် ၵိူပ်ႇ ၵိူပ်ႈ ၵိူပ်း ၵိူပ်ႉ ၵိူပ်ႊ။ ၶေႃႈသွင် ၶိူပ် ၶိူပ်ႇ ၶိူပ်ႈ ၶိူပ်း ၶိူပ်ႉ ၶိူပ်ႊ။ ၶေႃႈသၢမ် ငိူပ် ငိူပ်ႇ ငိူပ်ႈ ငိူပ်း ငိူပ်ႉ ငိူပ်ႊ။ ၶေႃႈသီႇ ၸိူပ် ၸိူပ်ႇ ၸိူပ်ႈ ၸိူပ်း ၸိူပ်း ၸိူပ်ႉ ၸိူပ်ႊ။ ၶေႃႈႁႃႈ သိူပ် သိူပ်ႇ သိူပ်ႈ သိူပ်း သိူပ်ႉ သိူပ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈ၊ တီႈၼႂ်းၾဵတ်ႉပုၵ်ႉၵေႃႈ မီးၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူၼ်းလႂ် တဵၵ်းသျႄး တဵၵ်းၽႄႈၶႃႈၼေႃႈ၊ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မိူၼ်ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ သူးတွင်းႁႂ်ႈမေႃလိၵ်ႈတႆးဝႆးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။